မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸၢမ်ၶမ်းထႅင်ႈယဝ်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးဢၢၼ်ႇၼႄ ၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်း ၽူႈမီးၽုၼ်း ဢတုၺ်ႇယတဵတ်ႇ ၼႆၶႃႈၼေႃႈ။ ဝၼ်းၼၼ်ႉ ႁဝ်းဢၢၼ်ႇမႃးၸွမ်းၵၼ် ၼႂ်းၶေႃႈဢီႈသင် ၵႂၢမ်းသွၼ်ၵဝ်ႈၶေႃႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းဢၢၼ်ႇၵၼ်ၸူပ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၵေႃႈတေမႃးဢၢၼ်ႇ ႁႂ်ႈမီးသတ်ႉထႃႇၼိူဝ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ၶႃႈယိင်းၵေႃႈ ဢမ်ႇလႆႈမႃးၵၢင်ၶမ်ႈၼႆၶႃႈၼေႃႈ။ မႃးၵၢင်ဝၼ်း ယွၼ်ႉပိူဝ်ႈဝႃႈ တၼ်းၵၢင်ဝၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ပေႃးဝႃႈယိင်းလူင်းဝၼ်းၵၢင်ၶမ်ႈၼႆၵေႃႈ ယွၼ်းသူးႁႂ်ႈၵူႈၵေႃႉ ၼွၼ်းလပ်းၾၼ်လီ ယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႃး မႂ်ႇသုင်ၵၼ်ၵူႈၵေႃႉၶႃႈၼႃႈ။ ယဝ်ႉၵေႃႈ ၶႃႈယိင်း ၶၢႆၶွင်ၼိူဝ်ဢွၼ်ႇလၢႆးၶႃႈ ၶၢႆပႃးၶူဝ်းတႆး ယဝ်ႉၵေႃႈ ၶၢႆပႃးဢႃႁၢၼ်သိူမ် ဢႃႁၢၼ်သိူမ်ၵေႃႈ တေမီး ၶေႃႇလႃႇၵျႅၼ်ႇ လႄႈၵေႃႈ မီးၼမ်ႉမၼ်းငႃးၼႆၶႃႈၼေႃႈ။ သင်ဝႃႈ ပီႈၼွင်ႉႁဝ်းၶဝ် သူၼ်ၸႂ် လႆႈၸႂ် ၶႂ်ႈလုမ်းလႃးပၢႆးယူႇလီ ဢမ်ႇၼၼ်ၵေႃႈ ၶႂ်ႈလႆႈၶူဝ်းတႆးၼႆၵေႃႈ ၵပ်းသိုပ်ႇထၢမ်မႃးၶႃႈလႆႈၼႆၶႃႈၼေႃႈ တၢင်းၶေႃႈၵႂၢမ်းၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈယိင်းတေမႃးဢၢၼ်ႇ ႁႂ်ႈပေႃးသုတ်းၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၸမ်တေသုတ်းယဝ်ႉ ၵိုတ်းထႅင်ႈဢိတ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈမီးသတ်ႉထႃႇၼိူဝ်ၵၼ်ၼႆၶႃႈၼေႃႈ။ ၵၼ်ၵူႈမဵဝ်းၼႆႉ ၵူၼ်းဢၼ်မီးတူဝ်ၸႂ် မီးတၢင်းဝူၼ်ႉ ပဵၼ်ၵေႃႉႁဵတ်း သင်ဝႃႈ ၵူၼ်းဢၼ်မီးႁဵတ်းၵၢၼ်ၼၼ်ႉ ဢမ်ႇၽွမ်ႉတႃႇတေႁဵတ်းၵၢၼ် ၸိူင်ႉၼင်ႇ ဢမ်ႇသႂ်ႇၸႂ်ၵၼ် ဢမ်ႇပႃးၸႂ်ၼႂ်းၵၼ် ပေႃးၼႆၸိုင် ၵၢၼ်ငၢၼ်းဢၼ်ႁဵတ်းၼၼ်ႉ တိုၼ်းတေဢမ်ႇဢွၵ်ႇမႃးလီ ဢမ်ႇၶႅမ်ႉလႅပ်ႈ။ သင်ဝႃႈ ၵူၼ်းႁဵတ်းၵၢၼ် မီးသတ်ႉထႃႇ ပွင်ႇၸႂ်ၼိူဝ်ၼႃႈၵၢၼ်လႄႈ ၼမ်ႉတွၼ်း ဢၼ်တေမီးမႃးသေ ၽွမ်ႉၸႂ် ပဵင်းပေႃးၸႂ်သေ ၶတ်းၸႂ်ပွင်သၢင်ႈ တဵမ်ၼမ်ႉၵတ်ႉၼႆၸိုင် ၵၢၼ်ဢၼ်ႁဵတ်းၼၼ်ႉၵေႃႈ တေႁဵတ်းငၢႆႈလူမ်လႄႈ ထိုင်တီႈယွတ်ႈ ႁွတ်ႈတီႈမၢႆၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈၸႂ်သတ်ႉထႃႇၼႆၶႃႈၼေႃႈ။ ဢေႃႈၶႃႈ ၼႆႉသမ်ႉပဵၼ်လွင်ႈပႅင်းၸႂ်။ လွင်ႈပႅင်းၸႂ်ၼႆႉ မၼ်းပဵၼ်သဝ်လၵ်း လွင်ႈမၢၵ်ႈမီးလႄႈ လွင်ႈသိူဝ်းသႃႇ ၶွင်ၵူၼ်းၵေႃႉဢၼ်ပႅင်းၸႂ်လႄႈ ၼႃႈႁိူၼ်းမၼ်း ၶိုၼ်းသမ်ႉတေႁႄႉၵင်ႈလွင်ႈ ၽၢၼ်ၵိၼ်းမိူဝ်းၼႃႈၼၼ်ႉယဝ်ႉ။ ၼွၵ်ႈသေၼႆႉ ယင်းပဵၼ်ၽွၼ်းလီ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းပႃးထႅင်ႈၵွၼ်ႇ။ ၶတ်းသၢင်ႈႁႂ်ႈပွင် ဢမ်ႇပၼ်ႁႂ်ႈယွမ်း။ လွင်ႈၽဝၸၢတ်ႈပၢၼ် ဢၼ်တေယူႇလႆႈလီၼႆႉ တေလႆႈၶတ်းသၢင်ႈႁႂ်ႈႁၢင်ႈပွင် ယူႇတႃႇသေႇ လူၺ်ႈတၢင်းၶတ်းၸႂ်လႄႈ လွင်ႈယိူၼ်ႉၵၼ်ႈပဵၼ်ပိူင်လူင်။ ပေႃးဝႃႈဢမ်ႇမီးတၢင်းၶတ်းၸႂ်လႄႈ လွင်ႈယိူၼ်ႉၵၼ်ႈၼႆၸိုင် မၼ်းၸၢင်ႈႁဵတ်းႁႂ်ႈသဵင်ႈၸႂ်လႆႈငၢႆႈ။ ပေႃးဝႃႈ သဵင်ႈၸႂ်ယဝ်ႉၼႆၸိုင် ၽဝၸၢတ်ႈပၢၼ်ၼႆႉ တေဢမ်ႇၸၢင်ႈၶိုၼ်ႈယႂ်ႇႁိူဝ်ႈႁိူင်းလႆႈယဝ်ႉ။ တၢင်းလီၼႆႉ တိုၼ်းတေလႆႈႁဵတ်း။ လွင်ႈႁဵတ်းတၢင်းလီၼႆႉ ႁဵတ်းယၢပ်ႇ လႄႈ ႁၼ်ၼမ်ႉတွၼ်းထိူင်း ၵူၺ်းၵႃႈ တၵ်းတေလႆႈႁဵတ်း။ ပေႃးဢမ်ႇၼၼ် လွင်ႈဢမ်ႇလီ ဢၼ်ႁဵတ်းငၢႆႈ မၼ်းတေၶဝ်ႈမႃးတႅၼ်းတီႈ လႄႈ မၼ်းတေတူဝ်းတွၼ်းမႃးၼႂ်းၼႃႈတီႈ ထိုင်တီႈသမ်ႉ ပေႃးဢမ်ႇတၼ်းႁူႉတူဝ်။ ယွၼ်ႉၼၼ် ၵူႈၵေႃႉၵေႃႉၼႆႉ တေလႆႈတင်ႈၸႂ်လႄႈ ၶတ်းၸႂ်ႁႂ်ႈထိုင်တီႈ တွၼ်ႈတႃႇတေသၢင်ႈ လႄႈ ၵမ်ႉထႅမ်တၢင်းလီ။ ဢၼ်ၼႆႉၵေႃႈ လွင်ႈႁဵတ်းတၢင်းလီၼၼ်ႉၶႃႈၼႃႇၼေႃႈ။ လွင်ႈႁၢင်ႈႁႅၼ်းတူဝ်။ ပဵၼ်ၵူၼ်းၼႆႉ တေလႆႈႁၢင်ႈႁႅၼ်းတူဝ် တွၼ်ႈတႃႇႁိုၵ်ႉသႂ်ႇ ပိင်ႇၺႃႇ ႁႃၵူႈလွင်ႈလွင်ႈ ၼႂ်းၸၢတ်ႈပၢၼ်။ လွင်ႈၵၢၼ်ႁၢင်ႈႁႅၼ်းတူဝ်ၼၼ်ႉ တေလႆႈမီးတၢင်းႁူႉ မီးၸဵမ်လွင်ႈၽိုၵ်းတၢင်းယၢမ်ႈတူဝ်ၵဝ်ႇ ႁႂ်ႈပဵၼ်ၵူၼ်းဢၼ်မေႃႁဵတ်းႁႂ်ႈၽၢၼ်ႇပူၼ်ႉလွင်ႈၵိုတ်းၶၢမ်ႇၵူႈလွင်ႈလွင်ႈ။ ဢၼ်လမ်ႇလွင်ႈသုတ်းမၼ်းၼႆႉ ပဵၼ်လွင်ႈႁူႉၸၵ်းတူဝ်ၵဝ်ႇလီ ႁူႉဝႃႈတူဝ်ၵဝ်ႇ ႁဵတ်းဢီႈသင်ယူႇ လႄႈ ႁူႉတူဝ်ၵဝ်ႇ ၶႂ်ႈလႆႈ ၶႂ်ႈပဵၼ်ဢီႈသင်ယူႇ ၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈႁၢင်ႈႁႅၼ်းတူဝ် ၼႆၶႃႈၼေႃႈ။ မီးၵၢၼ်ႁဵတ်းႁႂ်ႈမၼ်းၶႅမ်ႉလႅပ်ႈ ပေႃးဝႃႈမီးတိုဝ်ႉတၢင်းလႄႈ မီးၵၢၼ်ႁဵတ်းၼႆၸိုင် ထုၵ်ႇလီတင်ႈၸႂ်ႁဵတ်း ဢမ်ႇလူဝ်ႇမီးၶေႃႈဢၢင်ႈလႄႈ ငိူၼ်ႈၶႆဢီႈသင် ဢၼ်တေမႃးႁႄႉၶႂၢင်ၵူၼ်းၵေႃႉဢၼ်ႁဵတ်းၵၢၼ်လႆႈတႄႉၼၼ်ႉ ဢမ်ႇဝႃႈတေပဵၼ်ၵၢၼ်ဢီႈသင် မၼ်းၵေႃႈႁဵတ်းလႆႈ သင်ဝႃႈမီးလွင်ႈသႂ်ႇၸႂ် လွင်ႈၶတ်းၸႂ်လႄႈ လွင်ႈသူႉၸရိူၵ်ႈၼႆၸိုင် ယိင်ႈၶႅၼ်းႁဵတ်းႁႂ်ႈဢွင်ႇၼႂ်းၼႃႈၵၢၼ် ၼမ်ၶိုၼ်ႈမႃးထႅင်ႈၼႆၶႃႈ။ ဢေႃႈၶႃႈ ၼႆႉၵေႃႈ ၼႃႈၵၢၼ်ဢၼ်လႂ်ၵေႃႈၵႃႈယဝ်ႉ ပေႃးဝႃႈႁဝ်းသူၼ်ၸႂ် ႁဝ်းလဵပ်ႈႁဵၼ်းၼႆ မၼ်းၵေႃႈတိုၼ်းတေဢွင်ႇမၢၼ် တိုၼ်းတေၶႅမ်ႉလႅပ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၶႃႈယိင်းႁဵတ်းၵၢၼ်ၶၢႆၶူဝ်းတႆးၼိူဝ်ဢွၼ်ႇလၢႆး ၵၢၼ်ၶၢႆဢႃႁၢၼ်သိူမ်ၼိူဝ်ဢွၼ်ႇလၢႆး ဝႃႈၸိူင်ႉၼႆၵေႃႈ ပေႃးဝႃႈႁဝ်းဢမ်ႇႁၵ်ႉ ႁဝ်းဢမ်ႇတင်ႈၸႂ်ႁဵတ်း တင်ႈၸႂ်သၢင်ႈၼႆၵေႃႈ မၼ်းၵေႃႈဢမ်ႇပဵၼ်လႆႈၼၼ်ႉၶႃႈၼႃႇၼေႃႈ ဢမ်ႇႁဵတ်းလႆႈၼႆၼၼ်ႉၼႃႇၶႃႈၼႃႇၼေႃႈ။ ဢေႃႈၶႃႈ ၼႆၵေႃႈ ပေႃးဝႃႈဢၼ်ၵၢၼ်ဢၼ်လႂ်ၵေႃႈယဝ်ႉ ပေႃးဝႃႈႁဝ်းတင်ႈၸႂ် ႁဝ်းၶတ်းၸႂ် ႁဝ်းလဵပ်ႈႁဵၼ်းၼႆ မၼ်းတိုၼ်းပဵၼ်လႆႈၵူႈလွင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးဝႃႈပီႈၼွင်ႉၶဝ် ထွမ်ႇမႃးၶႃႈယိင်းဢၢၼ်ႇယဝ်ႉ လႆႈတၢင်းႁူႉ လႆႈလွင်ႈၶေႃႈလီၶေႃႈလႂ် ယဝ်ႉၵေႃႈ လႆႈပၢႆးဝူၼ်ႉဢၼ်လႂ်ၼႆၵေႃႈ ယႃႇလိုမ်းၶွမ်ႇမႅၼ်ႉသေ လၢတ်ႈပၼ်ၽွင်ႈၼႆၶႃႈၼေႃႈ။ မၢင်ၶေႃႈၵေႃႈ ပေႃးဝႃႈၶႃႈယိင်းဢၢၼ်ႇၽိတ်းၵေႃႈ ယႃႇပေထွမ်ႇၽိတ်းၶႃႈၼႃႇ။ ဢေႃႈၶႃႈ လွင်ႈဢဝ်ပႄႉၸႂ်တူဝ်ၵဝ်ႇ ဢၼ်ၼႆႉၵေႃႈ မႃးထွမ်ႇၸွမ်းၵၼ်ၶႃႈၼႃႇ။ ၼႂ်းၽဝၸၢတ်ႈပၢၼ်ၼႆႉ ႁဝ်းတေလႆႈထိင်းၸႂ် တီႈတေဢမ်ႇႁဵတ်းလွင်ႈဢၼ်ႁဝ်းႁူႉယူႇၼႂ်းၸႂ်ဝႃႈ မၼ်းႁၢႆႉ မၼ်းဢမ်ႇလီ။ ႁဝ်းတေလႆႈၽိုၼ်ၸႂ်ႁၢမ်ႈႁႄႉတၢင်းဝူၼ်ႉလႄႈတၢင်းႁဵတ်း တၢင်းသၢင်ႈ ဢၼ်မၼ်းၶတ်းၵၼ်တင်းလွင်ႈထုၵ်ႇမႅၼ်ႈ။ ႁဝ်းသမ်ႉတေလႆႈဝူၼ်ႉ ႁဝ်းသမ်ႉတေလႆႈႁတ်းဝူၼ်ႉ ႁတ်းႁဵတ်း ႁတ်းသၢင်ႈ ႁတ်းပူၵ်းပွင် လွင်ႈဢၼ်ႁဝ်းႁူႉႁၼ်ဝႃႈ မၼ်းလီ မၼ်းထုၵ်ႇမႅၼ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းၸွမ်းလွင်ႈထုၵ်ႇမႅၼ်ႈ။ ဢူဝ်ႈ လႅတ်ႇမႆႈ ၵၢင်ဝၼ်းမႆႈၼႃႇ ၵူႈၵေႃႉ တူၺ်းလူး ႁိုဝ်ၼႆလႄႈ လွႆးလူင်း ယႂ်ႇလူင်း။ ဢေႃႈၶႃႈ ၼႆႉၵေႃႈ ၵႂၢမ်းသွၼ် 28 ၶေႃႈ ၶေႃႈၵႂၢမ်းၶိုၵ်ႉၶႅမ်ႉၼႆၶႃႈၼေႃႈ။ 28 ၶေႃႈ တွင်ႈႁဝ်းတေတၼ်း တွင်ႈႁဝ်းတေတၼ်းယဝ်ႉၶႃႈၼႃႇ ၼိုင်ႈၶလိပ်ႉၼႆႉ 28 ၶေႃႈ 28 ၶေႃႈ 28 ၶေႃႈၼႆၶႃႈၼေႃႈ။ လႅပ်ႈတေဢမ်ႇတၼ်း လႅပ်ႈတေဢမ်ႇတၼ်းယဝ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ တေၸူပ်းၶလိပ်ႉၵႃႈၼႆႉၵွၼ်ႇၼႆၶႃႈၼေႃႈ။ ဢၼ်ၼႆႉတႄႉ ယဝ်ႉၵေႃႈ ၵႂၢမ်းသွၼ် 28 ၶေႃႈ ဢၼ်ၶိုၵ်ႉၶႅမ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းတေ ယိင်းတေမႃးဢၢၼ်ႇၼႄထႅင်ႈ ၶလိပ်ႉတၢင်းၼႃႈၼႆၶႃႈၼေႃႈ။ ယႃႇလိုမ်း ပေႃးဝႃႈၽႂ်ၶႂ်ႈတူၺ်းတေႃႇထိုင် ႁႂ်ႈမၼ်းပေႃးသုတ်း ၵိုတ်းထႅင်ႈသွင်ဝၢင်းပိူဝ်ႈယဝ်ႉၶႃႈ။ ၼႂ်းတွၼ်ႈသွၼ်ဢၼ်ၼႆႉၼႆႉ ဝႃႈတေလႆႈ ၼႂ်းတွၼ်ႈသွၼ် 28 ၶေႃႈၼႆႉ ဝႃႈမၼ်းမီးဢီႈသင်လၢႆလၢႆၼႆ ယႃႇလိုမ်းတဵၵ်းသျႄး တဵၵ်းၶွမ်ႇမႅၼ်ႉ တဵၵ်းတိတ်းတၢမ်း ဝႆႉပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ လပ်ႉလွင်ႈဝႃႈ ၶေႃႈၵႂၢမ်းသွၼ်ၼႂ်းပႅတ်ႇၶေႃႈ ၶွင်ၸဝ်ႈၶုၼ်ႁေႃၶမ်း ၽူႈမီးပုၼ်ႈ ဢတုၺ်ႇၺတဵတ်ႈၼႆႉ တိုၼ်းၶိုၵ်ႉၶႅမ်ႉပၼ်တွၼ်ႈတႃႇပီႈၼွင်ႉၶႃႈၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ဝၼ်းမိူဝ်ႈၼႆႉၵေႃႈ တေယွၼ်းလႃးပၢႆႉၵွၼ်ႇၼႆၶႃႈၼေႃႈ။ တေယွၼ်းၵႂႃႇႁဵတ်းၵၢၼ်ၵွၼ်ႇၼႆၶႃႈၼေႃႈ။ တူၺ်းၶႃႈလူး ႁိုဝ် ၶႃႈယိင်းၼႆႉ လႆႈပေႃးတဵမ်တူဝ်တဵမ်ၼႃႈလူင်းဝႆႉ ယွၼ်ႉပိူဝ်ႈမၼ်းမႆႈ။ ဢူဝ်ႇၶေႇ ပၢႆႉပၢႆး ယွၼ်းသူးႁႂ်ႈၵူႈၵေႃႉၵၢမ်ႇလီ ႁဵတ်းသင်ႁႂ်ႈတေႃႇ ၵေႃႇသင်ႁႂ်ႈမၼ်ႈ ႁဵတ်းၵၢၼ်ႁႂ်ႈၶိုၼ်ႈ မိူၼ်ၼင်ႇသၢႆလိူၼ်ၶိုၼ်ႈတၢင်း မိူၼ်ၼင်ႇသၢႆဝၼ်းၶိုၼ်ႈတဵင်ႈၼႆၶႃႈၼေႃႈ။ ဢေႃႈၶႃႈ မီးၵုၼ်ႇၵႃႉတၢင်းၶၢႆဢၼ်လႂ်ၵေႃႈ ယွၼ်းသူးႁႂ်ႈၵူႈၵေႃႉ ၵႃႉဢွင်ႇၶၢႆလီ ႁႂ်ႈၶိုၼ်ႈယႂ်ႇ ႁႂ်ႈမႂ်ႇသုင်ၵၼ်ၵႂႃႇတၢင်းၼႃႈ ၸွမ်းၵၼ်ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆး။